မိူဝ်ႈလဵဝ် ႁဝ်းမႃးထိုင်တီႈ သထၢၼ်းထီႉလူတ်ႉၾႆးၶႃႈၼေႃႈ။ ႁဝ်းမႃးယူႇတီႈ ပိူၼ်ႈႁွင်ႉသင် လူတ်ႉၾႆးၶႃႈ။ ယထႃးၼႆႉယႃႇ။ ယထႃးၼႆႉၶႃႈ။ ယထႃး ၵႂၢမ်းမၢၼ်ႈတႄႉ ၵႂၢမ်းတႆးဢႃႈ။ ၵႂၢမ်းတႆးလႃႈ။ လူတ်ႉၾႆးၶႃႈ။ လူတ်ႉၾႆးၶႃႈၼေႃႈ။ ဢေႃႈ ၵႂၢမ်းတႆးၵေႃႈ လူတ်ႉၾႆး။ မိူဝ်ႈၼႆႉႁဝ်းတေ မိူဝ်ႈၼႆႉႁဝ်းတေၵႂႃႇၵုင်းထဵပ်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းတေၶီႇတင်းလူတ်ႉၾႆးၵႂႃႇၶႃႈၼေႃႈ။ ၸၢမ်းၶီႇလူတ်ႉၾႆး။ ပႆႇယၢမ်ႈၶီႇလူတ်ႉၾႆးပွၵ်ႈၶႃႈ။ ၵေႃႈၸၢမ်းၶီႇတူၺ်း။ မိူဝ်ႈၼႆႉ ဢၼ်တေၸၢမ်းၶီႇတူၺ်း ၵႂႃႇၵုင်းထဵပ်ႈၼႆႉၶႃႈဢေႃႈ။ တေႃႈလဵဝ်ၼႆႉ ဢၼ်တေၵႂႃႇသူႈဝႆႉမၼ်းၵွၼ်ႇၶႃႈ။ ၵႂႃႇ မႃးႁွင်ႉၵၼ်တူၺ်းၸွမ်းၵၼ်ၶႃႈ။ ၵႂႃႇထၢမ်တူၺ်းၵွၼ်ႇၼႃႇ ၵူၼ်းဢွၼ်ႁႂ်ႈ။ ၵေႃႈ ႁဝ်းထိုင်မႃးတီႈၼႆႈ ပိူၼ်ႈတေသိုဝ်ႉဝႆႉၶႃႈၼေႃႈ။ တေသိုဝ်ႉဝႆႉမၼ်းယူႇ သဵင်လၢၼ်ႉၼႃႇ။ ၶႃႈ ၸင်ႇလႆႈယိၼ်းၵၼ်ဝႃႈ။ เชียงใหม่กรุงเทพฯ ค่ะ ขบวน 10 เดินทางวันนี้นะคะ ครับผม รถออก 6 โมงเย็น อันนี้เวลาถึง ใครที่นั่งรีบที่หน้า นั่งบนคู่กันเป็นรถนอนแอร์ เรียบร้อยค่ะ တၢင်းၼိူဝ်ၼႆႉ 941 ၼႆဝႃႇ။ တၢင်းတႂ်ႈၼႆႉ 1041၊ တင်းမူတ်းၵေႃႈ 1982 ဝၢတ်ႇ။ แพงไหม လၢႆၸူဝ်ႈမူင်းဢၼ်ၽႅဝ်။ လၢႆၸူဝ်ႈမူင်းၵွၼ်ႇၼႃႇ။ မိူဝ်ႈၼႆႉ လၢႆမူင်းၵေႃႈ 6 မူင်းဢွၵ်ႇၼေႃႈ။ ထိုင် 6 မူင်းၶိုင်ႈ ၼင်ႈ 10 ၸူဝ်ႈမူင်းၶိုင်ႈ။ ၵမ်းပွၵ်ႈ ၼင်ႈ 10 ၸူဝ်ႈမူင်းၶိုင်ႈ ၵမ်းပွၵ်ႈၶမ်ႈၶမ်ႈ။ ဢၼ်ၵေႃႈၶႂ်ႈ ၵႃႈလူတ်ႉၾႆး ပေႃးၽၢၼ်ႇၵႃႈၶိူင်ႈမိၼ်ၼႃႇ ၶိူင်ႈမိၼ် ပေႃးလႆႈၼင်ႈၶိူင်ႈမိၼ်ၼႃႇ ၼင်ႈၶိူင်ႈမိၼ်ၼႆႉ 2000 ပၢႆၼေႃႈ။ 1200 1300 1400 မွင်ၼႆႉ။ 1400 ၶႃႈ။ ဢၼ်ၼၼ်ႉ မိူဝ်ႈ ၼင်ႈ 1 ၸူဝ်ႈမူင်းထိုင်ၼေႃႈ။ ဢၼ်ၼႆႉ ႁဝ်းမႃး ယၢင်ႇႁဝ်းပိူၼ်ႈႁၢဝ်ၵၼ်ၼေႃႈ မႃးလဵတ်ႇဢၼ်မႂ်ႇၼၼ်ႉၼႃႇ ဢမ်ႇယၢမ်ႈႁၼ်လိူဝ် တၢမ်တူၺ်း မိူဝ်ႈၵမ်းၵႂႃႇမႃး ၵေႃႈၸူင်ၵႂႃႇမႃး မိူဝ်ႈ မိူဝ်ႈလဵဝ်ၵေႃႈ ၶႃႈ မိူဝ်ႈလဵဝ်ၵေႃႈ မီး 5 မူင်းၶိုင်ႈယဝ်ႉၶႃႈၼေႃႈ။ ဢၢပ်ႇၼမ်ႉလၢႆၶူဝ်းမႃးယဝ်ႉ။ တေထိုင်ၶၢဝ်းယၢမ်း မၼ်းၵေႃႈတေလႆႈၶိုၼ်ႈလူတ်ႉယဝ်ႉၶႃႈၼေႃႈ။ ၵႂႃႇႁႃဝႆႉ။ ႁႃး။ ၵႂႃႇႁႃ။ ႁႃသင်။ ၵေႃႈပိူၼ်ႈဝႃႈ ၶျၢၼ်းၶျႃးလႃးတီႈ ၶျၢၼ်းၶျႃးလႃးတီႈ ယၢင်ႇဝႃႈ 10 ဢႃႈ မိူၼ်ၵၼ်ၼႆႉ ၼေႃႈ။ ဢဝ်ဝႆႉမႃးလူး ဝႆႉမီးလႄႈ။ ၼႂ်းၵပဝ်ႇဢႃႈ။ ဢႃႈ ดูสิ 12:33။ ၸင်ႇဝႃႈတူၺ်း ဢွၵ်ႇ 12:33။ ၵႂႃႇ 6 မူင်း ၵႂႃႇထိုင် 6 မူင်း ၵႂႃႇထိုင် 6 မူင်း 50 ၼၼ်ႉ ငိုၼ်း ရႃးၶႃး ပႆ 12 ขบวนที่ 10 วันที่ 12 ၶိုၼ်ႈမႃးယဝ်ႉ လႆႈၶိုၼ်ႈမႃးယဝ်ႉ ပိူၼ်ႈလႆႈၼႅၼ်ႈဢဝ် ၼၼ်ႉလႄႈ ၼႅၼ်ႈဢဝ် တိုဝ်း ဢဝ်ယူႇ ၵၼ်ဢဝ်ၶႃႈ ပေႃးထၢင်ႇဝႃႈ မိူၼ်ၵၼ်ၶႃႈၼေႃႈ။ ပဵၼ်ႁွင်ႈဢႄးၼေႃႈ။ မိူဝ်ႈၵႆႈၼႆႉ ယူႇတၢင်းၼွၵ်ႈၼၼ်ႉ ပႆၼႃႇၶႃႈၼေႃႈ။ တီႈၼၼ်ႈလႆႈႁၼ်ၵၼ်လႄႈ။ ၶိုၼ်းၵႂႃႇဢဝ်သိူဝ်ႈၼႃႇမႃးၼေႃႈ။ ၵေႃႈ တီႈဝႆႉထူင်ၵေႃႈ မီးဢၼ်လႂ် တူၺ်းဝႆႉၵေႃႈ။ ၼႆႉၵေႃႈ တီႈဝၢင်းၼမ်ႉ ဢဝ်ၼမ်ႉ ၵဵပ်းတူဝ်လႄႈ။ ၵေႃႈ ၵမ်ႈၽွင်ႈၵေႃႈ ပႃးမႃးပႂ်ႉဢဝ်ၼေႃႈ။ မိူဝ်ႈၼႆႉ ၸင်ႇမိူဝ်ႈတီႈဝူၼ်ႉဝႆႉ မိူဝ်ႈၼႆႉ ယႃႇထႃႇ။ ပႆႇဢွၵ်ႇလူးၼေႃႈ ပႆႇႁူႉၼေႃႈ။ မၼ်းပႆႇဢွၵ်ႇလူတ်ႉ ပႆႇဢွၵ်ႇ မၼ်းတေၸွၵ်းၸွၵ်းဝႅၼ်ဝႅၼ်ၼႃႇ တေၸွၵ်းၸွၵ်းဝႅၼ်ဝႅၼ်ၼႃႇ မၼ်းတေၸွၵ်း တွတ်ႇ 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 တွတ်ႇ။ ၵမ်းပႅတ်ႈတူၺ်းၼေႃႈ။ ဢၼ်ၼၼ်ႉပဵၼ်ဢၼ်ၵဝ်ႇယူႇ ဢၼ်ၵဝ်ႇ မိူဝ်ႈၵႆႈပဵၼ်ဢၼ်မႂ်ႇ ဢၼ်မႂ်ႇမီးတီႇၸီႇတွၼ်ႇ ပဵၼ်တီႇၸီႇတွၼ်ႇမူတ်းၼႃႇ။ တီႈပိုတ်ႇၽၵ်းတူၵေႃႈ ဢဝ်မိုဝ်းၼႅၼ်ႈဢဝ် ၵေႃႈသလၢႆႉၵေႃႈလႆႈ။ ၼႆႉပဵၼ်ဢၼ်မႂ်ႇၶႃႈ ၶႅမ်ႉယူႇ။ ပေႃးၵမ်းပႃး ႁဝ်းၵႂႃႇလႄႇတူၺ်းၼေႃႈ ႁဝ်းၵႂႃႇလႄႇတူၺ်း ပေႃးဝႃႈမီးတီႈၵိၼ်ၶဝ်ႈ။ ဢေႃႈ မီးတီႈၵိၼ်ၶဝ်ႈ။ မီးတီႈ မီးသင်ထႅင်ႈ ႁွင်ႈၼမ်ႉ။ မီးႁွင်ႈၼမ်ႉ။ မိူဝ်ႈၵႆႈၼႆႉ ႁဝ်းပႃးသင်မႃးၼႆႉ ၵႂႃႇမူင်ႈၼႆႉ မီးတီႈလႂ်။ မူင်ႈမီးၼႂ်းထူင်။ ၼႂ်းထူင် ဢၼ်ၼႆႉ ဢၼ်ၼၼ်ႉၼႃႇ။ ၼႂ်းၼႆႉ။ မႃးယွၼ်းၵိၼ်မၢၵ်ႇမူင်ႈဢိတ်းၼိုင်ႈ ၸွပ်ႇၵၼ်မႃးၵၼ်ၼေႃႈ မၢၵ်ႇမူင်ႈၼႆႉ။ တၢင်းၼႃႈ မၢၵ်ႇမူင်ႈၼႆႉၼႃႇ။ မၼ်းလၢင်ႉႁႅင်း တၢင်ႇၵိၼ်ၸွမ်းတၢင်းၶႃႈ သိုဝ်ႉမႃးတၢင်ႇၵိၼ်ၸွမ်းတၢင်း။ သႂ်ႇထူင်ၶဵဝ်ၶဵဝ်ဝႆႉ။ ၼႆႉၶႃႈ ၶႅမ်ႉ မၢၵ်ႇမူင်ႈ ၶွင်ဝၢၼ်ၶႃႈ။ ၼႆႉၼမ်ႉၸိမ်ႈၶႃႈ။ ၶွင်ၵိၼ်ၽဵပ်ႉ။ လူတ်ႉဢမ်ႇပႆႇဢွၵ်ႇ လူတ်ႉဢမ်ႇပႆႇဢွၵ်ႇ။ သိုဝ်ႉၵႃႈလႂ်။ ၵေႃႈ မွၵ်ႈဢေႇ မွၵ်ႈတဝ်ႇပႆၼေႃႈ။ မွၵ်ႈတဝ်ႇပႆ။ ပိူၼ်ႈပႆႇႁမ်ႉဝႆႉတႄႉသႃႇ ပိူၼ်ႈဢွၵ်ႇလႆႈလႄႈ ၵိၼ်တင်ႈတႄႇၶိုၼ်ႈယၢၼ်ဢွၵ်ႇလူတ်ႉဢွၵ်ႇဢႃႈ။ ဢဝ်မႃးလႄႈလႄႈ။ ပၢႆႉပၢႆႉ ပၢႆႉပၢႆႉ ယၢတ်ႈပီႈၼွင်ႉ ပၢႆႉပၢႆႉ ယၢတ်ႈပီႈၼွင်ႉ ပီႈၼွင်ႉမႃးသူင်ႇပီႈၼွင်ႉ။ ပေႃးဝႃႈ ယႃႇပႅတ်ႈသင်လူင်းၼႂ်းထၢင်ႇၶီႈ။ ၼၼ်ႉ ဢေႃႈ။ ဢဝ်ပိူၼ်ႈဝႃႈ ပေႃးၶႂ်ႈၵၢင်တီႈၼွၼ်းၵေႃႈ လၢတ်ႈပိူၼ်ႈၼႆ ပိူၼ်ႈတေမႃးၵၢင်တီႈၼွၼ်းဢႃႈ။ ตั๋วโดยสารแล้ว ห้องน้ำอยู่ตรงไหนครับ นี่เลยครับผม อ๋อ ครับ မႃးတူတ်ႇ ပိူၼ်ႈမႃးတူတ်ႇ တူတ်ႇတူဝ် တူတ်ႇသင် ပိူၼ်ႈႁွင်ႉယၢင်ႇ တူတ်ႇဝႂ် တူတ်ႇဝႂ် ဝႂ်လူတ်ႉ မႃးတူၺ်း မႃးတူၺ်းဝႂ် ဝႂ်လူတ်ႉၼႃႇၶႃႈ။ မၼ်းၶႂ်ႈသၼ်ႇၼႆၵႂႃႇလူး မၼ်းၵေႃႈသၼ်ႇၼႆလူးၼႃႇ ၸင်ႇမေႃမဝ်း ၸင်ႇလႆႈမေႃမဝ်း တႄႉ ၵေႃႈမဝ်းလူး မၼ်းၵေႃႈၶႂ်ႈ မၼ်းဝႆးၶိုၼ်ႈၼိတ်ႉလဵဝ်လူးၼႃႇ။ ဢူၺ်း ဢူၺ်း မဝ်းၼႃႇၼႃႇ မဝ်းလူး။ ဢဝ်ၵပဝ်ႇ ဢဝ်ၵပဝ်ႇ ၵၢင်ၼႆႉၼွၼ်းၼႆႉ ဢဝ်ပိုတ်ႇတၢင်းပူၼ်ႈ သလၢတ်ႈ ၸႂ်ႈ ၸႂ်ႈ။ นี่กางเสร็จแล้ว ယႃႇ ၼွၼ်းတႂ်ႈလႂ် ၼွၼ်းတႂ်ႈၼႆႉၶႃႈ ၼွၼ်းတႂ်ႈၼႆႉၶႃႈ ဢူဝ်ႈ ၶႃႈ ၼွၼ်းတႂ်ႈၼၼ်ႉလႄႈ မၼ်းၵတ်းၼႃႇၶႃႈ တေဢဝ်ၽႃႈႁူမ်ႇလႄႈ ဢေႃႈ သၼ်ႇၸႂ်။ ၼွၼ်းၸိုင်လႄႈ ပိတ်းၼွၼ်းၼႃႇ ပိတ်းၼွၼ်း ပၢႆႉပၢႆး။ ပိတ်းၵွၼ်ႇလႄႈ။ လဵဝ် တိုၼ်ႇၼႆႉၵေႃႈ လဵဝ်မႃးၵဵပ်း ၵူၼ်းမႃးၵဵပ်း ထိုင်ၼႆလႄႈ တွၼ်ႈၼႆႉ တွင်ႈၶဵၼ် မႂ်ႇႁူႉလွင်ႈ။ ဢဝ်မႃးလႄႈ။ แต่มันไม่อร่อยนะ ထိုင်ႁူဝ်လမ်းၽူင်း။ ထိုင်ယဝ်ႉၶႃႈ ၵူၼ်းလဵဝ် ထိုင်ယဝ်ႉၶႃႈ။ ထိုင်ႁူဝ်လမ်းၽူင်း။ လႄႈ ထိုင်ႁူဝ်လမ်းၽူင်း။ ႁူဝ်လမ်းၽူင်းၶႃႈ။ ဢေႃႈ။ ဝၼ်းၼႆႉ ၼင်ႈလူတ်ႉၾႆးလူင်းမႃး ၵုင်းထဵပ်ႈ ပွၵ်ႈၵမ်းလႅၵ်ႈ။ ၵမ်းလဵဝ်။ မိူဝ်ႈၼႆႉ ၵေႃႈ ပျေႃႇယူႇၶႃႈ။ ယဝ်ႉၵေႃႈ မၼ်းတေမီးမဝ်းလူတ်ႉၶႃႈၼေႃႈ။ မဝ်းယဝ်ႉၵေႃႈ လႆႈၼွၼ်းတၢင်းတၢင်းၶႃႈၼေႃႈ။ တီႈလႂ်ၼွၼ်းလႆႈမႃးတၢင်းတၢင်း။ ပေႃးဝႃႈၶီႇလူတ်ႉထူဝ်းၼႆၵေႃႈ မၼ်းၵေႃႈတေၶိုၼ်ႈၼႃႈဢိတ်းၶႃႈၼေႃႈ။ မၼ်းတေၶိုၼ်ႈ တေပူၼ်ႉၶႃႈၼေႃႈ။ ဢၼ်ၼၼ်ႉတေၼွၼ်းမႃးလီ ယဝ်ႉၵေႃႈမႃးၵေႃႈ လႆႈဝႃႈ ၶႅမ်ႉယူႇၶႃႈ။ မီးလွင်ႈမဝ်းသင်ၶႃႈ။ လူတ်ႉၾႆးမႃး လူတ်ႉၾႆးမႃး။ ဢေႃႈၶႃႈ လူတ်ႉၾႆးမႃးယဝ်ႉ။ ဢဝ်မႆႉၶဝ်ႈသႃႇ။ ၼၼ်ႉၵေႃႈ လဵဝ်တွင်ႈမႆႉၶဝ်ႈ ၶဝ်ႈၵႂႃႇႁႃၵိၼ်ၶဝ်ႈမႃးၶႃႈ။ ၵႂႃႇမႃးလႆႈယိၼ်းၼႃႇ သဵင်လင်ဢႃႈ။ လူတ်ႉၾႆးမႃးလႄႈ လူတ်ႉၾႆးမႃးလႄႈ။